မႂ်ႇသုင်ၶႃႈ ပီႈၼွင်ႉၶဝ်။ မိူဝ်ႈၼႆႉ ၶႃႈတေမႃးၵပ်းသိုပ်ႇပၼ် ပီႈၼွင်ႉၶဝ် ႁႂ်ႈပေႃးလႆႈႁူႉၸၵ်း ၶိူင်ႈမိုဝ်းတႃႇၸႂ်ႉတိုဝ်း တတ်းတေႃႇဝီႇတီႇဢူဝ်ႇၼႆႉၶႃႈၼေႃႈ၊ တေတတ်းတေႃႇဝီႇတီႇဢူဝ်ႇ ၼႂ်းၾူၼ်းၼႆႉၶႃႈၼေႃႈ။ ၶႃႈၸၢမ်းၵႂႃႇ တိုတ်ႉၸၼ်မႃးသႂ်ႇၼႂ်းၾူၼ်းၶႃႈယဝ်ႉသေၵေႃႈ မႃးၸႂ်ႉတူၺ်းယဝ်ႉ မၼ်းလႆႈႁၼ်မၼ်းၸႂ်ႉလီၼႆလႄႈ တေဢဝ်မႃးၵပ်းသိုပ်ႇပၼ်ပီႈၼွင်ႉၶဝ် ႁႂ်ႈပေႃးလႆႈႁူႉၸၵ်းၼႆၶႃႈၼေႃႈ၊ ႁႂ်ႈပေႃးလႆႈၸႂ်ႉပဵၼ်ၼႆၶႃႈ၊ ၸိူဝ်းဢၼ်ပႆႇပဵၼ်ၼၼ်ႉၼႆၶႃႈၼေႃႈ၊ ၸိူဝ်းဢၼ်ပဵၼ် ဢၼ်ၵျၢင်ႉယဝ်ႉၵေႃႈ ပူၼ်ႉၵႂႃႇလႆႈၼႆၶႃႈၼေႃႈ။ ဢၼ်ၵျၢင်ႉယဝ်ႉၵေႃႈ ႁဝ်းၵေႃႈဝႃႈၵၼ်ၼႆၶႃႈၼေႃႈ။ သင်ဝႃႈႁၼ် ၶိူင်ႈမိုဝ်းတူဝ်လႂ် ၸႂ်ႉလႆႈလီလိူဝ်သေဢၼ်ၶႃႈမႃးၵပ်းသိုပ်ႇပၼ်ၼႆၼႆၵေႃႈ ၶႅၼ်းတေႃႈ ပွင်ႇလႅင်းမႃးပၼ်တႂ်ႈဝီႇတီႇဢူဝ်ႇၶႃႈၼႆၶႃႈၼေႃႈ၊ ပၼ်တၢင်းႁၼ်ထိုင်မႃးၽွင်ႈၼႆၶႃႈၼေႃႈ။ ဢၼ်လႂ်လီၵေႃႈ ႁဝ်းမႃးလၢတ်ႈၼႄၵၼ်ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ၶဝ်ႈတီႈ ပလေးသတူဝ်း ၼႆၶႃႈၼေႃႈ၊ ၶဝ်ႈမႃးတီႈ ပလေးသတူဝ်း ၶႃႈ။ ပေႃးယဝ်ႉၵေႃႈ မႃးတႅမ်ႈႁႃၸိုဝ်ႈမၼ်းၼႆၶႃႈၼေႃႈ၊ ၸိုဝ်ႈၶိူင်ႈမိုဝ်းဢၼ်ႁဝ်းတေတိုတ်ႉၸၼ်မႃးသႂ်ႇဝႆႉၼႂ်းၾူၼ်းၼၼ်ႉၼႆၶႃႈၼေႃႈ။ VN Video Editor ၼႆၶႃႈၼေႃႈ၊ Maker ၼႆၶႃႈၼေႃႈ။ ပေႃးၶႃႈဢွၵ်ႇသဵင်ၽိတ်းပိူင်ၵႂႃႇၼႆၵေႃႈ ယွမ်းၼွမ်းယႂ်ႇၼမ်ၶႃႈ၊ ၵွပ်ႈပိူဝ်ႈဝႃႈ ၶႃႈၵေႃႈဢမ်ႇၵျၢင်ႉလႆႈဢင်းၵိတ်ႉၼႆၶႃႈၼေႃႈ။ Maker ၼႆၶႃႈၼေႃႈ၊ MAR MA မႃး KER ၵိူဝ်ႇ ဢႅၼ်ႇ မႃးၵိူဝ်ႇ ၼႆၶႃႈၼေႃႈ။ မႃးတႅမ်ႈႁႃဝႃႈၼႆၶႃႈၼေႃႈ။ ၼႆၶႃႈ ပီႈၼွင်ႉၶဝ် တေမႃးတႅမ်ႈႁႃဝႃႈၼႆၼႆၶႃႈၼေႃႈ။ ၸၢမ်းၼႆႉၵေႃႈတူၺ်းၶႃႈ။ ဢေႃႈၶႃႈ ၼႆၶႃႈၼေႃႈ၊ မၼ်းလႆႈၶိုၼ်ႈမႃးပဵၼ်ဢၼ်တူဝ်ထီႉသွင်ၼႆၶႃႈၼေႃႈ၊ ဢၼ်ၶႃႈလႆႈတိုတ်ႉၸၼ်ၶဝ်ႈမႃးဝႆႉၼႂ်းၾူၼ်းႁဝ်းယဝ်ႉၼၼ်ႉယဝ်ႉၼႆၶႃႈၼေႃႈ၊ ၶႃႈလႆႈတိုတ်ႉၸၼ်ဝႆႉယဝ်ႉၼႆၶႃႈၼေႃႈ၊ ပဵၼ်တူဝ်ဢၼ်တၢင်း ဢၼ်ထီႉသွင်ၼႆၶႃႈၼေႃႈ၊ ၼပ်ႉတင်ႈၼိူဝ်လူင်းမႃး တေပဵၼ်ဢၼ်ထီႉသွင်ၼႆၼႆၶႃႈၼေႃႈ။ ၶႃႈလႆႈတိုတ်ႉၸၼ်မႃးဝႆႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈတိုတ်ႉၸၼ်ၼႆၵေႃႈ ၸၢမ်းၶဝ်ႈၵႂႃႇသေ ၵႂႃႇတိုတ်ႉၸၼ်မႃး မႃးႁဵတ်းၸွမ်းၶႃႈတူၺ်းၼႆၶႃႈၼေႃႈ။ ၶႃႈတေၵႂႃႇသွၼ်လၢႆးၸႂ်ႉတိုဝ်းမၼ်း ဢိတ်းဢီႈဢွတ်းဢွတ်းၼႆၶႃႈၼေႃႈ။ သင်ဝႃႈ ၵႂႃႇတိုတ်ႉၸၼ်မႃး မီးၼႂ်းၾူၼ်းတူဝ်ၸဝ်ႈၵဝ်ႇယဝ်ႉၼႆၵေႃႈ မႃးၼၼ်ႉ မၼ်းတေၶဝ်ႈမႃးယဝ်ႉၼႆၶႃႈၼေႃႈ။ ၶဝ်ႈမႃးလိူၵ်ႈႁႃ မၼ်းတေမႃးၶိုၼ်ႈမႃးၸိူင်ႉၼႆၶႃႈၼေႃႈ။ ၼႆၶႃႈ မၼ်းၼဵၵ်းၶဝ်ႈတီႈၼႆႈၼႆၶႃႈၼေႃႈ။ ၼႆၶႃႈ ပေႃးဝႃႈၶဝ်ႈမႃးၼႂ်းၸိူင်ႉၼႆယဝ်ႉၼႆၵေႃႈ ႁဝ်းၵေႃႈမႃးတဵၵ်းတီႈဢၼ်ပဵၼ်ႁၢင်ႈမၢႆလေႃးၼႆႉၼႆၶႃႈၼေႃႈ။ ပဵၼ်ႁၢင်ႈမၢႆလေႃးသီသွမ်ႇသွမ်ႇၼႆၶႃႈ ပီႈၼွင်ႉၶဝ်။ ၼဵၵ်းၶဝ်ႈၵႂႃႇတီႈၼႆႈၶႃႈ။ ယဝ်ႉၵေႃႈ မႃးၼဵၵ်းတီႈဢၼ်ပဵၼ်ႁၢင်ႈၵိမ်းႁႆးၼႆၶႃႈၼေႃႈ၊ ၼိဝ်းပရူဝ်ႇၵျႅၵ်ႉ ၼႆၶႃႈၼေႃႈ၊ ၼိဝ်းပရူဝ်ႇၵျႅၵ်ႉၶႃႈ။ ၼဵၵ်းၶဝ်ႈမႃးႁႂ်ႈၼႆၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ မႃးလိူၵ်ႈႁႃ ဝီႇတီႇဢူဝ်ႇ ဢၼ်ႁဝ်းထၢႆႇမႃးၼၼ်ႉၼႆၶႃႈၼေႃႈ။ ႁဝ်းထၢႆႇမႃးလၢႆဢၼ်ၵေႃႈ ႁဝ်းဢဝ်ၵႂႃႇၵႅတ်း ႁႂ်ႈပေႃးမိူၼ်ၼင်ႇၸႂ်ႁဝ်း ဢၼ်ႁဝ်းၶႂ်ႈၵႅတ်းဢွၵ်ႇၼၼ်ႉၼႆၶႃႈၼေႃႈ ပီႈၼွင်ႉၶဝ် ၼႃႈၶႃႈ။ ႁဝ်းတေၸၢမ်းလိူၵ်ႈၵႂႃႇႁဵတ်းၼႄပီႈၼွင်ႉၶဝ် တႃႇၼိုင်ႈဢၼ်ၼႆၶႃႈၼေႃႈ။ ႁဝ်းတေဢဝ်ၵႂႃႇတတ်းၼႄပီႈၼွင်ႉၶဝ်ၶႃႈ။ တေဢဝ်ဢၼ်လႂ်လႃႇ ၼႆႉ ဢဝ်ဢၼ်ၼႆႉၶႃႈၼေႃႈ။ ဢဝ်ၵႂႃႇႁဵတ်း ၸၢမ်းႁဵတ်းလဵၼ်ႈလဵၼ်ႈၼႄပီႈၼွင်ႉၶဝ်ၶႃႈၼေႃႈ။ ဢဝ်ၶႃႈၼေႃႈ ပေႃးဝႃႈဢဝ်ၶိုၼ်ႈမႃးယဝ်ႉၼႆ မၼ်းတေပဵၼ်ၼႆၼႆၶႃႈၼေႃႈ။ ၼႆၶႃႈ ၼႃႈတႃမၼ်းတေမိူၼ်ၼႆၼႆၶႃႈ။ ဢၼ်ၼႆႉပဵၼ်ဢၼ်ၶဝ် ပေႃးတတ်းတေႃႇယဝ်ႉၵႂႃႇသေၼႆၶႃႈၼေႃႈ။ ဢၼ်ၼႆႉၶဝ် လဵပ်ႈတိင်ႇသေ ႁွင်ႉၵႂၢမ်းႁႂ်ႈၼႆ မၼ်းလႆႈတတ်းဢီႈသင်တႄႉတႄႉၶႃႈၼေႃႈ။ လႆႈတတ်းႁူဝ်တတ်းႁၢင်မၼ်း ဢိတ်းဢိတ်းဢီႈၼၼ်ႉၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးတႅမ်ႈလိၵ်ႈသႂ်ႇၼႆၶႃႈၼေႃႈ။ ပီႈၼွင်ႉၶဝ်ၼႆၶႃႈ ၼႃႈတႃမၼ်းတေမိူၼ်ၼႆၶႃႈ။ ႁၢင်ႈၽၢင်မၼ်းၼႆၶႃႈၼေႃႈ။ တူဝ်ႁၢင်ႈၽၢင်မၼ်းတေမိူၼ်ၼႆၶႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈၵႅတ်းပႅတ်ႈၼႆၵေႃႈ ၼႆၶႃႈၼေႃႈ။ ၼႆၶႃႈ ဢဝ်မိုဝ်းသုတ်ႇႁႃ သုတ်ႇႁႃၼႆၶႃႈၼေႃႈ။ မၼ်းတေမီးသဵၼ်ႈယၢဝ်းယၢဝ်း ၼႆၶႃႈၼေႃႈ၊ သဵၼ်ႈယၢဝ်းယၢဝ်းၼႆႉ ၵေႃႈဢဝ်ၵိမ်းႁႆးတၢင်းတႂ်ႈၼႆၶႃႈၼေႃႈ၊ တေမီးႁၢင်ႈၵိမ်းႁႆးၼႆၶႃႈၼေႃႈ။ ၼႆၶႃႈ ၵႅတ်းၼႆၶႃႈ၊ ၼႆႉမၼ်းတေၶၢတ်ႇဝႆႉၼႆၶႃႈၼေႃႈ။ ၼႆၶႃႈ ယဝ်ႉ ပေႃးဝႃႈၽႂ်မႃးၵႅတ်းႁႂ်ႈပွတ်းၼႆႉၼႆၵေႃႈ မႃးတဵၵ်းပွတ်းၼႆၶႃႈၼေႃႈ၊ ယဝ်ႉၵေႃႈမႃးၼဵၵ်းၵိမ်းႁႆးၵၼ်ၼႆထႅင်ႈၼႆၶႃႈၼေႃႈ။ ၼႆၶႃႈ ၼႆၶႃႈ မၼ်းတေႁဵတ်းၼႆလႆႈၼႆၶႃႈၼေႃႈ။ ၼႆၶႃႈ ဢဝ်မႃးလိူၵ်ႈပွတ်းၼႆႉ ပေႃးဝႃႈဢမ်ႇၵဵပ်းၼႆၵေႃႈ မႃးတဵၵ်းသႂ်ႇတီႈဢၼ်ပဵၼ်ႁၢင်ႈပုင်းယုၵ်းယၵ်းၼႆႉၼႆၶႃႈၼေႃႈ။ မႃးတဵၵ်းသႂ်ႇတီႈဢၼ်ပဵၼ်ႁၢင်ႈပုင်းယုၵ်းယၵ်းၼႆႉၵေႃႈ မၼ်းတေၽႅတ်ႈပႅတ်ႈ မွတ်ႇပႅတ်ႈတီႈဢၼ်ႁဝ်းဢမ်ႇၵဵပ်းၼၼ်ႉယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၵမ်းၼႆႉ သင်ဝႃႈႁဝ်းတတ်းပႅတ်ႈဢၼ်ႁဝ်းဢမ်ႇၵဵပ်းၼၼ်ႉယဝ်ႉၼႆၶႃႈၼေႃႈ။ မိူၼ်ၼင်ႇဝႃႈ ပီႈၼွင်ႉၶႂ်ႈဢဝ်ၶႅပ်းႁၢင်ႈမႃးသႂ်ႇဝႃႈၼႆ ၸိူင်ႉၼႆၶႃႈၼေႃႈ။ ၼႆၶႃႈၼေႃႈ ထႅဝ်ထီႉသွင်ၶႃႈၼေႃႈ။ ၼပ်ႉတင်ႈတႂ်ႈၶိုၼ်ႈၶႃႈၼေႃႈ။ ၼပ်ႉတင်ႈတႂ်ႈၶိုၼ်ႈ ထႅဝ်ထီႉသွင်ၶႃႈၼေႃႈ။ မႃးတဵၵ်းသႂ်ႇတီႈထႅဝ်မၼ်းၼႆႉၼႆၶႃႈၼေႃႈ။ ပေႃးဝႃႈမႃးတဵၵ်းသႂ်ႇယဝ်ႉၼႆၵေႃႈ မႃးတဵၵ်းတီႈဢၼ်ပဵၼ်ႁၢင်ႈၶႅပ်းႁၢင်ႈၼႆၶႃႈၼေႃႈ။ ၾူဝ်ႇတူဝ်ႇၼႆၶႃႈၼေႃႈ။ တဵၵ်းၶဝ်ႈမႃးၼႆၶႃႈ။ မိူၼ်ၼင်ႇဝႃႈ ၶႃႈဢဝ်ဢၼ်ၼႆႉၵႂႃႇသႂ်ႇၼႆၶႃႈၼေႃႈ။ ၼႆၶႃႈ မၼ်းလႆႈၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ၶႅပ်းႁၢင်ႈဢၼ်ၼႆႉၶႃႈၼေႃႈ။ ပေႃးဝႃႈမၼ်းမႃးၺႃး ပေႃးဝႃႈႁဝ်းၶႃႈသုတ်ႉမႃးၺႃး ဢဝ်ဢၼ်ပဵၼ်ယၢဝ်းယၢဝ်းၶၢဝ်ၶၢဝ်ၼႆႉမႃးၺႃးၼႆ မၼ်းလႆႈၶႅပ်းႁၢင်ႈလႆႈၶိုၼ်ႈမႃးၼႆၶႃႈၼေႃႈ။ ၶႅပ်းႁၢင်ႈၼႆႉ ႁဝ်းၶႂ်ႈသုတ်ႉၵႂႃႇဝႆႉၸွၵ်းလႂ်ၵေႃႈ မႃးတဵၵ်းသေသုတ်ႉႁဵတ်းၼႆၶႃႈၼေႃႈ။ ငၢႆႈၼႃႇ။ ၶႂ်ႈမၼ်းလဵၵ်ႉၵေႃႈႁဵတ်းၼႆ ၶႂ်ႈမၼ်းယႂ်ႇၵေႃႈယိုတ်ႈႁဵတ်းၼႆၼႆၶႃႈၼေႃႈ။ ဢၼ်ၼႆႉၶႃႈ ၶႂ်ႈဝႆႉၸွၵ်းလႂ်ၵေႃႈလႆႈၼႆၶႃႈၼေႃႈ။ ၵမ်းၼႆႉ မိူၼ်ၼင်ႇဝႃႈ ပီႈၼွင်ႉၶဝ်ဢဝ်ၶႅပ်းႁၢင်ႈမႃးသႂ်ႇယဝ်ႉၼႆ ၶႂ်ႈတႅမ်ႈလိၵ်ႈသႂ်ႇလူး ႁႂ်ႈထိုင်လႃႇၼႆ ပေႃးၶႂ်ႈတႅမ်ႈလိၵ်ႈသႂ်ႇ တေပဵၼ်ထႅဝ်ထီႉသၢမ်ၶႃႈၼႃႇ။ ၼပ်ႉတင်ႈတႂ်ႈၶိုၼ်ႈၶႃႈၼႃႇ။ ၼပ်ႉတီႈဢၼ်ပဵၼ်ႁၢင်ႈ ဢၼ်ပဵၼ်ဝီႇတီႇဢူဝ်ႇၶဝ်ၼႆႉၶႃႈၼႃႇ ၼပ်ႉၶိုၼ်ႈၶႃႈၼႃႇ။ ပဵၼ်ႁၢင်ႈတူဝ်ထီႇၼႆႉၼႆၶႃႈၼေႃႈ။ တဵၵ်းသႂ်ႇတီႈၼႆႈၼႆႉ ထႅဝ်ၵၼ်ၼႆႉၶႃႈ တေပဵၼ် တေသႂ်ႇလိၵ်ႈလႆႈၼႆႉ။ ႁဝ်းၶႂ်ႈပေႃႉလိၵ်ႈၶေႃႈၵႂၢမ်းသႂ်ႇဝႃႈႁိုဝ်ၵေႃႈ မႃးတဵၵ်းတီႈပဵၼ်ႁၢင်ႈတူဝ်ထီႇၼႆႉၼႆၶႃႈၼေႃႈ။ ၼႆၶႃႈ မႃးတဵၵ်းတီႈၼႆႈၵေႃႈ မႃးလိူၵ်ႈႁၢင်ႈတူဝ်လိၵ်ႈႁဝ်းၼႆၶႃႈၼေႃႈ။ တေဢဝ်ႁၢင်ႈႁႂ်ႈမၼ်းၼႃၵႃႈႁိုဝ်ၼႆၶႃႈၼေႃႈ။ တေမီးယူႇသၢမ်သႅၼ်းႁႂ်ႈလိူၵ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၼႆၶႃႈ မိူၼ်ၼင်ႇဝႃႈ ၶႃႈတေလိူၵ်ႈဢဝ်သႅၼ်းၼိူဝ်သုတ်းၼႆၶႃႈ။ ဢဝ်လိူၵ်ႈဢဝ်ၶိုၼ်ႈမႃးယဝ်ႉၼႆ ၶႃႈတေမႃးပေႃႉလိၵ်ႈသႂ်ႇဝႃႈ တႅမ်ႈလိၵ်ႈသႂ်ႇဝႃႈ မႂ်ႇသုင်ၶႃႈၼႆၶႃႈၼေႃႈ။ မႂ်ႇသုင်ၶႃႈၼႆၶႃႈ။ ႁဵတ်းၼႆၶႃႈၼေႃႈ။ ဝႃႈတႅမ်ႈလိၵ်ႈသႂ်ႇယဝ်ႉ ၶႂ်ႈလိူၵ်ႈသီမၼ်းၼႆၵေႃႈ ႁဵတ်းၼႆၶႃႈၼေႃႈ။ ၼႆၶႃႈ လိူၵ်ႈသီမၼ်း ၸွမ်းၼင်ႇႁဝ်းၵဵပ်းၼႆၶႃႈၼေႃႈ။ ၶႂ်ႈမၼ်းလဵၵ်ႉ ၶႂ်ႈမၼ်းယႂ်ႇၼႆၵေႃႈ တေလႆႈယူႇ သီမၼ်းသႂ်ႇၼႆၶႃႈ။ ၼႆၶႃႈၼေႃႈ။ ၶႂ်ႈမၼ်းယႂ်ႇၼႆၵေႃႈ ယၢဝ်းၶိုၼ်ႈၼႆၼႆၶႃႈၼေႃႈ။ မိူၼ်ၼင်ႇဝႃႈ သွင်ထႅဝ်ၼႆၶႃႈ မိူၼ်ၼင်ႇဝႃႈ ၶႃႈတေမီးသွင်ထႅဝ်ၼႆၶႃႈၼေႃႈ။ ၼႆၶႃႈ မိူၼ်ၼႆၼႆၶႃႈၼေႃႈ။ မိူၼ်ၼင်ႇဝႃႈ ၶႃႈတေမီးသွင်ထႅဝ်ၼႆ ၶႂ်ႈမၼ်းယႂ်ႇၼႆၵေႃႈ ယိုတ်ႈလႆႈၼႆၶႃႈၼေႃႈ။ ၼႃႇ ၶႂ်ႈမၼ်းလဵၵ်ႉၵေႃႈ ႁူတ်းလူင်းၼႆလႆႈၼႆၶႃႈၼေႃႈ။ ဢေႃႈၶႃႈ မၵ်းၵၼႆႉၶႃႈၼေႃႈ ပီႈၼွင်ႉၶႃႈ။ ၵမ်းၼႆႉ သင်ဝႃႈသႂ်ႇလိၵ်ႈယဝ်ႉ သႂ်ႇၸွမ်းၼင်ႇပီႈၼွင်ႉၶဝ်ၵျိူၵ်ႈယဝ်ႉၼႆၵေႃႈ ပေႃးဝႃႈၶႂ်ႈသႂ်ႇသဵင်ၵႂၢမ်း သဵင်တွႆႇတိုင်ႈၼႆၵေႃႈ တေပဵၼ်ဢၼ်တၢင်းၼိူဝ်သုတ်းၼႆၶႃႈၼေႃႈ။ တေပဵၼ်ဢၼ်ႁၢင်ႈၽဵင်းၵႂၢမ်းၶႃႈၼေႃႈ ထႅဝ်တၢင်းၼိူဝ်သုတ်းၼႆၶႃႈၼေႃႈ။ မႃးတဵၵ်းသႂ်ႇတီႈၼႆႈၵေႃႈ ၵႂႃႇလိူၵ်ႈဢဝ်ၵႂၢမ်းႁဝ်းၼႆ တေဝႃႈ မိဝ်းသိၵ်ႉ ၼႆၶႃႈၼေႃႈ။ ယဝ်ႉ ပေႃးဝႃႈႁဝ်းၶႂ်ႈသႂ်ႇဢႅပ်ႉၾႅၵ်ႉၼႆၵေႃႈ တေပဵၼ်တူဝ်ၼႂ်းၵၢင်ၼႆၶႃႈၼေႃႈ။ တေမီးသၢမ်တူဝ်ႁႂ်ႈလိူၵ်ႈၼႆၼေႃႈ။ ယဝ်ႉ ၵမ်းၼႆႉ ပေႃးဝႃႈႁဝ်းဢမ်ႇၶႂ်ႈသႂ်ႇၽဵင်းၵႂၢမ်း ဢမ်ႇၶႂ်ႈသႂ်ႇဢႅပ်ႉၾႅၵ်ႉ ႁဝ်းတေလၢတ်ႈသဵင်ၸွမ်း ႁဝ်းထၢႆႇဝီႇတီႇဢူဝ်ႇမႃးယဝ်ႉသေ တေမႃးလၢတ်ႈသဵင်ၸွမ်းၼႆၵေႃႈ ဢဝ်တီႈပဵၼ်ႁၢင်ႈမႅၵ်ႉၼႆၶႃႈၼေႃႈ ပီႈၼွင်ႉၶႃႈ ႁၢင်ႈမႅၵ်ႉၼႆၶႃႈ။ ဢေႃႈၶႃႈ တေမီးမၵ်းၵၼႆႉၼႆၶႃႈၼေႃႈ။ မႃးၼႄပီႈၼွင်ႉၶဝ် ႁႂ်ႈပေႃးလႆႈႁူႉၸၵ်း ႁႂ်ႈပေႃးလႆႈမေႃတတ်းတေႃႇဝီႇတီႇဢူဝ်ႇၼႂ်းၾူၼ်းၼႆၶႃႈၼေႃႈ။ မၼ်းၵေႃႈ ၶဝ်ၸၢမ်းၸႂ်ႉမႃးတႄႉတႄႉ လႆႈဝႃႈၶႅမ်ႉတႄႉတႄႉၼႆၶႃႈၼေႃႈ ၶိူင်ႈမိုဝ်းဢၼ်ၼႆႉ။ ၶဝ်ယၢမ်ႈၸၼ်တိုတ်ႉၸၼ်မႃးသႂ်ႇၼႂ်းၾူၼ်း ႁႂ်ႈၸႂ်ႉလႆႈလၢႆဢၼ်ယဝ်ႉ ဢမ်ႇမီးဢၼ်လႂ်ၶႅမ်ႉမိူၼ်ဢၼ်ၼႆႉၼႆၶႃႈၼေႃႈ။ ႁႂ်ႈမၼ်းပေႃးႁၢင်ႈတတ်းတေႃႇမိူၼ်ၸိူင်ႉၼင်ႇ ဢၼ်ႁဵတ်းၼႂ်းၶွမ်း ႁႂ်ႈမၼ်းပေႃးသၢင်းသၢင်းလၢင်းလၢင်းတႄႉၵေႃႈ ဢမ်ႇလႆႈၼင်ႇၵဝ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႃႈၾူၼ်းႁဝ်းမၼ်းၵႅပ်ႈၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈပဵၼ်ၸိူင်းယၢဝ်းယၢဝ်း ႁိုဝ် ထႆႇယၢဝ်းယၢဝ်းသေ မႃးၵႅတ်ႇၼႆၵေႃႈ မၼ်းတေဢမ်ႇပေႃးထုၵ်ႇၶႃႈၼေႃႈ ပီႈၼွင်ႉၶဝ်။ တေပဵၼ်မွၵ်ႈၸိူင်းပွတ်းဢွၼ်ႇ ၸိူင်ႉၼႆလႄႈ ဝီႇတီႇဢူဝ်ႇပွတ်းပွတ်းဢွၼ်ႇ တႃႇတေဢဝ်မႃးတင်ႈလူင်း တိၵ်ႉတွၵ်ႉဝႃႈ ၾဵတ်ႉပုၵ်ႉဝႃႈ ၸိူင်ႉၼႆၵူၺ်းၼႆၶႃႈၼေႃႈ ပီႈၼွင်ႉၶဝ်။ ပေႃးဝႃႈပဵၼ်ၸိူင်းယၢဝ်းယၢဝ်းတႄႉၵေႃႈ ပေႃးဢမ်ႇၸႂ်ႈၶွမ်းတႄႉၵေႃႈ တေၶႂ်ႈၵိၼ်ယၢပ်ႇယူႇၼႆၶႃႈၼေႃႈ။ ပေႃးဝႃႈပဵၼ်ၶွမ်းၼႆ မၼ်းတေငၢႆႈ တေၸိုၼ်ႈသႂ် မၼ်းၵေႃႈတေၵႂႃႇၼၼ်ႉၶႃႈၼေႃႈ။ ဢၼ်ၼႆႉမၼ်းပဵၼ်ၾူၼ်း ႁဵတ်းလႆႈတၢၼ်ႇၼႆႉၵေႃႈ လႆႈဝႃႈၶႅမ်ႉၼႃႇယဝ်ႉ လီၼႃႇယဝ်ႉၼႆၶႃႈၼေႃႈ။ ၼင်ႇၶဝ်ယၢမ်ႈၸႂ်ႉမႃးၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ တေမီးမွၵ်ႈၵႃႈၼႆႉၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉၶဝ်တေလႆႈတၢင်းႁူႉၵႂႃႇ ၼမ်ၵေႃႈဢေႇၼႆၶႃႈၼေႃႈ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉၶႃႈ။ ယဝ်ႉၵေႃႈ ပေႃးဝႃႈပီႈၼွင်ႉၶဝ် ၵႅတ်ႇယဝ်ႉတူဝ်ႈၵႂႃႇယဝ်ႉ လီငၢမ်းယဝ်ႉ ဝႃႈၼႆၵေႃႈ ၶႂ်ႈဢဝ်ဢွၵ်ႇၵႂႃႇတၢင်ႇၼိူဝ် တိၵ်ႉတွၵ်ႉၼၼ်ႉ ၾဵတ်ႉပုၵ်ႉၼႆၵေႃႈ မႃးတဵၵ်းတီႈဢၼ်ပဵၼ်ႁၢင်ႈပိုၼ်းၵၢင်ႇ သီသွမ်ႇသွမ်ႇ တၢင်းၸွၵ်ႉၽွင်း ၽၢႆႇၶႂႃမိုဝ်းတၢင်းၼိူဝ်ၼႆႉၶႃႈၼေႃႈ။ မႃးတဵၵ်းသႂ်ႇတီႈၼႆႈၼႆၶႃႈၼေႃႈ။ ပေႃးမႃးတဵၵ်းသႂ်ႇတီႈၼႆႈယဝ်ႉၼႆ မၼ်းတေမီးႁႂ်ႈႁဝ်းလိူၵ်ႈဝႃႈ ဢႅၵ်ႉပွတ်ႉၼႆၶႃႈၼေႃႈ။ ဢၼ်ၼႆႉမႃးတဵၵ်းတီႈ ဢႅၵ်ႉပွတ်ႉ သီသွမ်ႇသွမ်ႇ တၢင်းတၢင်းၼႆႉၶႃႈၼေႃႈ။ ပီႈၼွင်ႉ လႄႈၵေႃႈ ၶႃႈႁဝ်းတေဢမ်ႇတဵၵ်းယဝ်ႉၼႆၶႃႈၼေႃႈ။ ပေႃးဝႃႈ ၶႃႈႁဝ်းတေဢမ်ႇဢဝ်ဢွၵ်ႇၵႂႃႇယဝ်ႉ ဢၼ်ၼႆႉ ၶႃႈမႃးႁဵတ်းၼႄပီႈၼွင်ႉၶဝ်လၢႆလၢႆၵူၺ်းၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ၶႂ်ႈႁူႉ ႁႂ်ႈမၼ်းပေႃးၼမ်လိူဝ်သေၼႆႉထႅင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၶႃႈ တွၼ်ႈတႃႇၵူၼ်းဢၼ်ၶႂ်ႈႁူႉၼႆၶႃႈၼေႃႈ။ ၵူၼ်းဢၼ်ႁူႉယဝ်ႉၵေႃႈ သင်ဝႃႈမီးဢၼ်ၶႅမ်ႉလိူဝ်သေၼႆႉၼႆၵေႃႈ ဢဝ်မႃးၵပ်းသိုပ်ႇပၼ် ႁႂ်ႈႁဝ်းပေႃးလႆႈႁူႉၸၵ်းၸွမ်းၵၼ်ၼႆၶႃႈၼေႃႈ။ ၶႃႈယုမ်ႇယမ်ဝႃႈ ပီႈၼွင်ႉၶဝ် တႆးၵေႃႉၶဝ် ဢၼ်ၶႂ်ႈႁဵတ်းဝီႇတီႇဢူဝ်ႇလူင်း တိၵ်ႉတွၵ်ႉဝႃႈ လူင်းၾဵတ်ႉဝႃႈ ၸိူဝ်းၼၼ်ႉ ဢၼ်တေၶႂ်ႈမေႃလွၵ်းလၢႆးၸိူင်ႉၼႆၼႆၵေႃႈ တေမီးယူႇၼႆၶႃႈၼေႃႈ။ ဢၼ်ပိူၼ်ႈမေႃၵႂႃႇယဝ်ႉ ၼမ်ၼႃႇယဝ်ႉၵေႃႈ မီးယူႇၼႆၶႃႈၼေႃႈ။ ၼႆၶႃႈ ဢမ်ႇပေႃးႁၼ်ၽႂ်ဢဝ်မႃးလၢတ်ႈၼႄၸိူင်ႉၼႆၼႆၶႃႈ လႄႈ ၶႃႈၸၢမ်းမႃးဢဝ်လၢတ်ႈၼႄတူၺ်းၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၵျိူၵ်ႈဝီႇတီႇဢူဝ်ႇၼႆၼႆၵေႃႈ ယႃႇပေလိုမ်းပၼ်ႁႅင်းၶႃႈႁဝ်း ပၼ်ႁူဝ်ၸႂ်မႃးၼႆၶႃႈၼေႃႈ။ တဵၵ်းသိုပ်ႇပိုၼ်ၽႄႈပၼ်ၼႆၶႃႈၼေႃႈ။ ႁႂ်ႈပေႃး ၶႃႈပေႃးတေမီးႁႅင်းၸႂ် မႃးႁဵတ်းဝီႇတီႇဢူဝ်ႇထႅင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈၼေႃႈ မိူဝ်ႈၵႆႈလိုမ်းလၢတ်ႈၵႂႃႇပႃးၼႆၶႃႈၼေႃႈ ဝႃႈ ဢၼ်ၶႃႈမႃးသွၼ်ႁဵတ်းၼႆႉ ပဵၼ်ၾူၼ်း ဢႅၼ်ႇတရွႆႉ ၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈ ဢၢႆႇၾူၼ်းၼႆၶႃႈၼေႃႈ။ ပေႃးဝႃႈပဵၼ်ဢၢႆႇၾူၼ်းတႄႉၵေႃႈ ၶႃႈဢမ်ႇႁူႉဝႃႈ ၶိူင်ႈမိုဝ်းတူဝ်ၼႆႉ တေၸႂ်ႉလႆႈဢမ်ႇၸႂ်ႉလႆႈ ၼႂ်းဢၢႆႇၾူၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈၵေႃႈဢမ်ႇမီးဢၢႆႇၾူၼ်း ယၢမ်ႈယိပ်းဢၢႆႇၾူၼ်းသေပွၵ်ႈၼႆၶႃႈၼေႃႈ။ ယိပ်းဢႅၼ်ႇတရွႆႉလၢႆလၢႆၵူၺ်းၼႆၶႃႈၼေႃႈ ပီႈၼွင်ႉၶဝ်။ ၶႃႈ ၶွပ်ႈၶုၼ်ၶႃႈ။